မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေတင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်း ႁူဝ်ယႂ်ႇႁူဝ်ယၢမ်းမၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထီႉၼိုင်ႈ ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း RCSS/SSA ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸတ်းႁဵတ်းဝၼ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇတဵမ် 67 ပီ ဝႃႈၼင်ႇၼႆၶႃႈ။ မိူဝ်ႈၼႆႉၼႆၶႃႈဢေႃႈ ဝၼ်းထီႉ 21 လိူၼ်မေႇ 2025 ၼႆၶႃႈဢေႃႈ လိူၼ် 6 လွင်ႈ 10 ၶမ်ႈ ပီတႆး 2119 ၼီႈ ယူႇတီႈ ၽၢႆႇတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA သေၼႆၶႃႈ ဢၼ်ၼႆႉၵေႃႈ လႆႈၸတ်းႁဵတ်းပၢင်ၵႅဝ်ႈဝၼ်းလုၵ်ႉၽိုၼ်ႉလႄႈ ပၢင်ဝၢင်းတူင်ႇမွၵ်ႇမွင်ၸႂ် တီႈငဝ်ႈၸိုင်ႈလွႆတႆးလႅင်း ၼင်ႇႁိုဝ်ပေႃးတေပဵၼ်လွင်ႈၶုၵ်းထူပ်းၽူႈႁတ်းႁၢၼ်ၼႆၶႃႈဢေႃႈ။ ၸိူဝ်းဢၼ်လႄႈလႆႈလူႇၼိူဝ်ႉလိူတ်ႈသၢႆၸႂ် ဢင်ႇၵႃႇတူဝ်ၶိင်း ၶၢဝ်းယၢမ်းၵၢၼ်လုၵ်ႉၽိုၼ်ႉလႄႈ ၼင်ႇႁိုဝ်ၵူၼ်းမိူင်းၸိုင်ႈတႆး ပေႃးတေဢမ်ႇမေႃလူင်လိုမ်းၼႆၶႃႈဢေႃႈ။ ဝၼ်းလမ်ႇလွင်ႈၵိုၵ်းပိုၼ်း ဢၼ်ၵူၼ်းမိူင်းၸိုင်ႈတႆး လႆႈတႄႇယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တေႃႇသူႈဢဝ်ၶိုၼ်းမိူင်း ၶွပ်ႈၶူပ်ႇ 67 ပီတဵမ် ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၸွမ်းၼင်ႇဢၼ်လႆႈပဵၼ်ၽၢႆႇတၢင်းၶပ်ႉမၢႆပၢင်ၵႅဝ်ႈမီးၼၼ်ႉသေၼႆၶႃႈဢေႃႈ။ ယၢမ်းၵၢင်ၼႂ် 8 မူင်း တဵမ်ၼၼ်ႉ သင်ႇၶႃႇၸဝ်ႈ ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇ ၵေႃႉသိုၵ်းၵေႃႉႁၢၼ် ပေႃႈမႄႈၵူၼ်းမိူင်း ႁွတ်ႈၽႅဝ်ဢဝ်တီႈယူႇ တီႈၵွင်းၽူႈႁတ်းႁၢၼ်မႂ်ႇ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ယၢမ်း 8 မူင်းပၢႆ 10 ၼႆၶႃႈဢေႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆၶႃႈ ဢၼ်ၼႆႉၵေႃႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး မွၵ်ႇလၢတ်ႈၶေႃႈၵႂၢမ်းသေယဝ်ႉ ယိုၼ်ႈမွပ်ႈဢၢပ်ႈပၼ် ဝႂ်ယုၵ်ႉယွင်ႈဢဝ်ၵုင်ႇမုၼ်ၽူႈႁတ်းႁၢၼ် ၸိူဝ်းဢၼ်လႆႈၸုၼ်ႉလူႇဢင်ႇၵႃႇတူဝ်ၶိင်းလႄႈ ႁူမ်ႈၵၼ်လူႇတၢၼ်းပၼ် ၵေႃႉသိုၵ်းၵေႃႉႁၢၼ် ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၶၢဝ်းတၢင်းလုၵ်ႉၽိုၼ်ႉ ၼႂ်းပီ 2024 ထိုင် 2025 ၼႆႉယူႇယဝ်ႉၼႆၶႃႈ။ ဝၢႆးသေၼၼ်ႉၼႆၶႃႈဢေႃႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းႁွင်ႈၵၢၼ် ၵူႈႁွင်ႈၵၢၼ်ၼႆၶႃႈဢေႃႈ ပေႃႈမႄႈၵူၼ်းမိူင်း မူႇၸုမ်းၼႂ်းမိူင်းၼွၵ်ႈမိူင်း ဝၢင်းတူင်ႇမွၵ်ႇမွင်ၸႂ်သေယဝ်ႉလႄႈ ထၢႆႇၶႅပ်းႁၢင်ႈပဵၼ်တီႈမၢႆတွင်းႁူမ်ႈၵၼ် ပၢင်ၵႅဝ်ႈဝၼ်းလုၵ်ႉၽိုၼ်ႉ ယဝ်ႉတူဝ်ႈလီငၢမ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈၼႂ်း ၽၢႆႇတၢင်းသိုဝ်ႇၶၢဝ်ႇတႆးလွတ်ႈလႅဝ်း လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉ ဢေႃႈၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်လႄႈ ယွၼ်ႉသိုၵ်း ဢၼ်ၼႆႉၵေႃႈ ပဵၼ်ယွၼ်ႉသိုၵ်း SSPP ဝၢၼ်ႈႁႆးၶူဝ်းၶဵဝ်ၼႆၶႃႈဢေႃႈ ပွမ်တူဝ်သေ ၼုင်ႈၶူဝ်းၵူၼ်းမိူင်း လႄႇသၢင်ႇလဝ်ႈ တၢင်းႁွင်ႇတၢင်းၸၢၼ်းလႄႈ ၵူၼ်းသိုၵ်းၵူဝ်းၵၢင်ႉၼႆၶႃႈဢေႃႈ သိုၵ်းၵူဝ်းၵၢင်ႉ MNDAA ၶဝ် ပိၵ်ႉပႅတ်ႈသဵၼ်ႈတၢင်းမိူင်းၶိူဝ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ ၸွမ်းၼင်ႇဢၼ်လႆႈပဵၼ်ၶၢဝ်ႇငၢဝ်းၽိုၼ်လိၵ်ႈ လိူၼ်လႅင်းမိူင်းယႆ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ၼႂ်းဝၼ်းသွင်ဝၼ်းမႃးၼႆႉၼႆၶႃႈဢေႃႈ ယွၼ်ႉပိူဝ်ႈၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈ ဢၼ်ၼႆႉၵေႃႈ လႆႈၶၢဝ်ႇဝႃႈ ၽၢႆႇတၢင်းသိုၵ်းဝၢၼ်ႈႁႆး SSPP ပွမ်တူဝ်ၼုင်ႈၶူဝ်းၵူၼ်းမိူင်းသေယဝ်ႉ ႁႃၵၢင်မၢၵ်ႇမႅင်း ဢမ်ႇၼၼ် မၢၵ်ႇၶဝ်ႈၵႂၢႆးၼႆလႄႈ သိုၵ်းၵူဝ်းၵၢင်ႉ MNDAA ၵေႃႈ ၸင်ႇလႆႈပိၵ်ႉပႅတ်ႈသဵၼ်ႈတၢင်း ဢၼ်လုၵ်ႉသွင်ၵေးၼႆၶႃႈ ဢဝ်ၶိုၼ်ႈမိူဝ်းၸူး မိူင်းၶိူဝ်းၼၼ်ႉၼႆယူႇယဝ်ႉၼႆၶႃႈ။ ဢၼ်ပဵၼ်ၽၢႆႇတၢင်းသိုၵ်းၵူဝ်းၵၢင်ႉၶဝ်ၵေႃႈ သၢၼ်ဝႆႉၼႆၶႃႈဢေႃႈ ၸွမ်းဝၢၼ်ႈသွင်ၵေး ဝၢၼ်ႈလွႆတွင်း ယဝ်ႉၵေႃႈ ဝၢၼ်ႈပၢင်သၢၼ် ယဝ်ႉၵေႃႈ ဝၢၼ်ႈၵုင်းယွင်ႇ ဝၢၼ်ႈတိုဝ်ႉမွၼ်းလႄႈ ဝၢၼ်ႈပၢင်ပႅင်းၼႆၶႃႈဢေႃႈ ဝၢၼ်ႈသၢႆလီၼႆၶႃႈ ၸိူဝ်းၼႆႉၼမ်ဝႆႉသေဢမ်ႇၵႃးၼႆၶႃႈ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၽိူမ်ႉထႅမ်ႁႅင်းသိုၵ်းမႃးထႅင်ႈ ဢိၵ်ႇမၢၵ်ႇမိုဝ်းၸိုၼ်းယၢမ်းလႄႈ ၶိူင်ႈၸႂ်ႉၶိူင်ႈတိုဝ်းလႄႈ ႁွင်ႉၸုမ်း မိုဝ်းမႅၼ်ႈၸုမ်းပွႆႇၸူၼ် ဢၼ်ၼႆႉၶႃႈဢေႃႈ မႃးထႅင်ႈတင်းၼမ်ၵွၼ်ႇယဝ်ႉ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၽၢႆႇတၢင်း ၵူၼ်းမိူင်းၵူၼ်းဝၢၼ်ႈတႄႉၵေႃႈ ဢွၼ်ၵၼ်ၵူဝ်သေ မႆႈၸႂ်ဝႆႉထႃႈၼႆၶႃႈဢေႃႈ။ ယွၼ်ႉၵူဝ်ပဵၼ်ပၢင်တိုၵ်းၵေႃႈပိူင်ၼိုင်ႈ ယွၼ်ႉၵူဝ်သိုၵ်းၵူဝ်းၵၢင်ႉထၢင်ႇထိူမ်ၼႄဝႃႈ ပဵၼ်ၽူႈၸွပ်ႇသၢႆသိုၵ်းဝၢၼ်ႈႁႆး SSPP ၵေႃႈပိူင်ၼိုင်ႈၼႆယူႇယဝ်ႉ။ သင်ဝႃႈသိုၵ်းဝၢၼ်ႈႁႆး SSPP ဢမ်ႇဢဝ်လၢႆးၵၼ်ႇတေႃးသေ ယွမ်းၼွမ်းၸူးသိုၵ်းၵူဝ်းၵၢင်ႉတႄႉ သိုၵ်းၵူဝ်းၵၢင်ႉတေလမ်းပႅတ်ႈသိုၵ်းဝၢၼ်ႈႁႆးသေဢမ်ႇၵႃး တေမိူဝ်းသိမ်းပႅတ်ႈပႃး ငဝ်ႈငုၼ်းဝၢၼ်ႈႁႆးၵေႃႈ ၸၢင်ႈပဵၼ်လႆႈၼႆယူႇယဝ်ႉၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၽၢႆႇတၢင်းၵူၼ်းမိူင်းၵမ်ႈၽွင်ႈၼႆၶႃႈဢေႃႈ ၸိူဝ်းဢၼ်ႁူႉ ၼမ်ႉၵတ်ႉသိုၵ်းၵူဝ်းၵၢင်ႉတႄႉ လၢတ်ႈဢွၵ်ႇပၢၵ်ႇဝႃႈ လၢႆးတိုၵ်းသိုၵ်းၵူဝ်းၵၢင်ႉလႄႈ တင်းသိုၵ်းဝၢၼ်ႈႁႆး ဢမ်ႇမိူၼ်ၵၼ်ၼႆၶႃႈဢေႃႈ။ သိုၵ်းဝၢၼ်ႈႁႆး ၸဝ်ႈပၢင်ႇၾႃႉၶဝ်ၼႆႉ ဢမ်ႇမေႃပွႆႇၸူၼ် တေဝႃႈသၢႆသဵၼ်ႈတၢင်းၵေႃႈ သိုၵ်းၵူဝ်းၵၢင်ႉပေႃးယူႇဝႆႉ တေႃႇ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉပေႃးယူႇဝႆႉတႃႇလႅၼ်မၼ်းယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ ပေႃးတိုၵ်းမႃးၼႆၼႆၶႃႈ သိုၵ်းဝၢၼ်ႈႁႆး SSPP ၶဝ်တႄႉ လိူဝ်သေလႅၼ်ႈပၢႆႈဝၢင်းၶိူင်ႈၵူၺ်း တႃႇတေၶဵင်ႇတႃႉ လႆႈသိုၵ်းၵူဝ်းၵၢင်ႉၼၼ်ႉတႄႉ ဢမ်ႇမီးတၢင်းမၼ်းယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ယွၼ်ႉသင်ၼႆၶႃႈဢေႃႈလႄႈဝႃႈၼၼ် ယွၼ်ႉသိုၵ်းၵူဝ်းၵၢင်ႉ ယၢမ်ႈသိမ်းတပ်ႉသိုၵ်းမၢၼ်ႈ ဢူးသိပ်း သိုၵ်းဝၢၼ်ႈႁႆး SSPP ၶဝ်ယဝ်ႉလႄႈ သိုၵ်းမၢၼ်ႈပၢႆမီးႁိူဝ်းမိၼ်ႁႅင်းသိုၵ်းၼမ်သေ သိုၵ်းၵူဝ်းၵၢင်ႉလၢႆပုၼ်ႈၵွၼ်ႇၼႆၶႃႈဢေႃႈ။ ယဝ်ႉၵေႃႈ ယင်းလႆႈလႅၼ်ႈပၢႆႈသိုၵ်းၵူဝ်းၵၢင်ႉမႃးယဝ်ႉ ပုၼ်ႈတႃႇတေ သိုၵ်းၵူဝ်း ပုၼ်ႈတႃႇ ဢၼ်ၼႆႉၵေႃႈပဵၼ်ပုၼ်ႈတႃႇတေတိုၵ်းဢဝ်ၼႆၶႃႈ။ ပုၼ်ႈတႃႇသိုၵ်းၵူဝ်းၵၢင်ႉတေလေႃႇတိုၵ်း သိုၵ်းဝၢၼ်ႈႁႆး SSPP တႄႉၵေႃႈ ယင်းတေငၢႆႈသေ လမ်းပၢင်တၢႆးၼႂ်းလဝ်ႈၵွၼ်ႇယဝ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတႅမ်ႈၽိတ်းဝႆႉလႄႈၵေႃႈ လႆႈဢၢၼ်ႇၽိတ်းၵႂႃႇသမ်ႉဢိတ်းၼိုင်ႈၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ၵွပ်ႈသင်လႄႈ ၵူၼ်းဝၢၼ်ႈၼႆၶႃႈဢေႃႈ ၵူၼ်းမိူင်းႁတ်းဝႃႈၼၼ်ၼႆၶႃႈ ၵွပ်ႈသိုၵ်းဝၢၼ်ႈႁႆး SSPP ၶဝ် ၵၢၼ်ထူပ်းမိုဝ်းဢမ်ႇမီးၸိူင်ႉပိူၼ်ႈလႄႈ ဢမ်ႇၸႂ်ႈလူင်ပွင်ၸိုင်ႈၵေႃႈ ပိူင်ၼိုင်ႈၼႆယူႇယဝ်ႉၼႆၶႃႈ။ ဢၼ်သိုၵ်းဝၢၼ်ႈႁႆး SSPP လမ်းလိုပ်ႈလၢႆး လမ်းလိုပ်ႈၶူဝ်းလၢႆး RCSS ၼၼ်ႉၼႆၶႃႈဢေႃႈ ဢမ်ႇၸႂ်ႈၼမ်ႉၵတ်ႉသိုၵ်းဝၢၼ်ႈႁႆးၼႆ ၵူၼ်းသိုၵ်းဝၢၼ်ႈႁႆး SSPP ၸိူဝ်းဢၼ်ယၢမ်ႈတိုၵ်းၸွမ်းဝႃႉၼႆၶႃႈဢေႃႈ။ မိူဝ်ႈလမ်းလိုပ်ႈၶူဝ်းလၢႆးၼၼ်ႉတႄႉၵေႃႈ ၶိုၼ်းတႄႉတေတႆႇၶႆႈၼႄၶိုၼ်းမူတ်းယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ ယဝ်ႉၵေႃႈ ယွၼ်ႉပိူဝ်ႈသိုၵ်းဝၢၼ်ႈႁႆး SSPP ပွမ်တူဝ်ၼိုင်ႈၶူဝ်ၵူၼ်းမိူင်းသေ ႁဵတ်းၵူၼ်းမိူင်းပွမ်လႄႈ ၸင်ႇဝႃႈသိုၵ်းၵူဝ်းၵၢင်ႉ MNDAA ပိၵ်ႉပႅတ်ႈသဵၼ်ႈတၢင်းလုၵ်ႉသွင်ၵေး ၶိုၼ်ႈမိူဝ်းၸူးမိူင်းၶိူဝ်းၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၸႂ်ၼႆ ယွၼ်ႉသိုၵ်းဝၢၼ်ႈႁႆး SSPP ဢဝ်လၢႆးမၼ်းလူင် ဢဝ်ၶူၼ်မၼ်းႁူင်ႈၼၼ်ႉယူႇယဝ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸွမ်းၼင်ႇဢၼ်လႄႈ ဢၼ်ပဵၼ်ၽၢႆႇတၢင်းၽိုၼ်လိၵ်ႈလိၼ်လႅင်းမိူင်းယႆတႄႉၵေႃႈ လႆႈတႅမ်ႈတၢင်ႇၼႄဝႆႉၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼၼ်ႉၶႃႈလူး ငဝ်းလၢႆးမၼ်းၸွင်ႇမိူၼ်ၼင်ႇဢၼ်လႄႈ လိၼ်လႅင်းမိူင်းယႆ လႆႈတႅမ်ႈမႃးၼႆႁိုဝ် ယဝ်ႉၵေႃႈ ငဝ်းလၢႆးမၼ်းမိူၼ်ႁိုဝ်ၽွင်ႈ ၸွမ်းၸိူဝ်းပိုၼ်ႉတီႈဢၼ်ပီႈၼွင်ႉၶဝ်ယူႇသဝ်းၸိူဝ်းၼၼ်ႉ မီးၸိူင်ႉႁိုဝ် ငဝ်းလၢႆးၵၢၼ်သိုၵ်းၵၢၼ်သိူဝ်မိူၼ်ႁိုဝ်ၼႆၵေႃႈ ပီႈၼွင်ႉၶဝ်မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈယူႇၶႃႈဢေႃႈ။ သင်ဝႃႈပီႈၼွင်ႉၶဝ်မီးၶၢဝ်ႇငၢဝ်းၸိူင်ႉႁိုဝ်ၶႃႈ ပိူၼ်ႈႁူႉႁၼ်ၸွမ်းၼႆၵေႃႈ တႅမ်ႈမွၵ်ႇလၢတ်ႈၼႄမႃးလႆႈယူႇၶႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။